ၶၢဝ်ႇတြႃးသိူဝ်းပျေႃႇ လွင်ႈၸဝ်ႈယေႇသုၶရိၸ်ႈ မႃႇၵု။ မႃႇၵု ဢၶၢၼ်းလူင် 1။ ၼႆႉၸမ်ႉ ပဵၼ်ငဝ်ႈႁၢၵ်ႈတြႃး ၶၢဝ်ႇငၢဝ်းသိူဝ်းပျေႃႇ ၸဝ်ႈယေႇသုၶရိၸ်ႈ လုၵ်ႈၽြႃးပဵၼ်ၸဝ်ႈဢေႃႈ။ တြႃးၸဝ်ႈပဵၼ်ၸွမ်းၵႃႈၼင်ႇ ၵျၢမ်းဢၼ်ပရေႃးၽႅတ်ႈ ဢီႇသႃႇယႃႉ တႅမ်ႈဝႆႉလႄႈဝႃႈ၊ တူၺ်းလူး၊ ၵဝ်ပွႆႇၸႂ်ႉၽူႈတၢင်တူဝ်ၵဝ် ၵႂႃႇပႃႈၼႃႈမႂ်း ပုၼ်ႈတၵ်းလႆႈမႄးႁဵတ်းမႄးႁႅၼ်း သဵၼ်ႈတၢင်းမႂ်းဢေႃႈ။ သဵင်ၵႂၢမ်းၵေႃႉဢၼ်ႁွင်ႉသႅၼ်ႇ ၵႃႈၼႂ်းထိူၼ်ႇလႅင်ႉၼၼ်ႉဝႃႈၸမ်ႉ၊ မႄးသဵၼ်ႈတၢင်းထႃႇဝရႃႉၽြႃးတႃႉ၊ ႁႂ်ႈသဵၼ်ႈတၢင်းသိုဝ်ႈလီ ပုၼ်ႈမၼ်းၸဝ်ႈတၵ်းပႆတႃႉ။ ဝႃႈၼင်ႇၼႆၼၼ်ႉဢေႃႈ။ သြႃႇယေႃးႁၢၼ်ႇ ပေႃႇမႃးပၼ်မင်ႇၵလႃႇပတိၸမ်ႇယူႇ ဢိၵ်ႇတင်း ႁေႃးလၢတ်ႈတြႃးၸဝ်ႈ တီႈၵူၼ်းတင်းလၢႆယူႇလႄႈဝႃႈ၊ ပဵၼ်ၸႂ်သူလႄႈ ၶၢမ်ႇဢဝ်မင်ႇၵလႃႇပတိၸမ်ႇတႃႉ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၽြႃးပဵၼ်ၸဝ်ႈ တၵ်းပွႆႇလွတ်ႈဢပျတ်ႈသူဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းၼမ်ၼႃႇ လုၵ်ႉသေၵႃႈတီႈဢိူင်ႇယုတႃႉ ၵူႈတီႈၵူႈလႅၼ် ဢိၵ်ႇတင်း ၵူၼ်းဝဵင်းယေႇရုသလႅမ်ႇ ဢွၵ်ႇမႃးၸူးတီႈသြႃႇယေႃးႁၢၼ်ႇလႄႈ ၶဝ်ၽုၺ်ႇၼႄဢပျတ်ႈတူဝ်ၸဝ်ႈၵဝ်ႇသေယဝ်ႉ ၶၢမ်ႇဢဝ်မင်ႇၵလႃႇပတိၸမ်ႇ ၼႂ်းၼမ်ႉယေႃးတၢၼ်ႇ တီႈသြႃႇယေႃးႁၢၼ်ႇဢေႃႈ။ သြႃႇယေႃးႁၢၼ်ႇၼႆႉ ၼုင်ႈၶူဝ်းၶူၼ်ၵလႃႇဢူၵ်းလႄႈ ဢဝ်သႂ်ၼင်ႁတ်ႉဢႅဝ်မၼ်းဝႆႉသေယဝ်ႉ ၵိၼ်မႅင်းၸၵ်းတႅၼ် ၵပ်းတင်းၼမ်ႉၽိုင်ႈထိူၼ်ႇၵူၺ်းဢေႃႈ။ ဢၼ်မၼ်းႁေႃးလၢတ်ႈ တီႈမူႇၵူၼ်းတင်းလၢႆလႄႈဝႃႈၸမ်ႉ၊ ၸဝ်ႈဢၼ်မႃးပႃးလင်ၵဝ်ၼၼ်ႉ ယႂ်ႇမျၢတ်ႈၼႃႇသေၵဝ်ဢေႃႈ။ ၵဝ်ယင်းဢမ်ႇထုၵ်ႇၵူမ်ႈလႄႈ ၵႄႈသႂ်ၶႅပ်းတိၼ်ၸဝ်ႈၼၼ်ႉ။ ၵဝ်ၼႆႉ ပၼ်မင်ႇၵလႃႇပတိၸမ်ႇတီႈသူ ၼႂ်းၼမ်ႉၵူၺ်းဢေႃႈ။ ၸဝ်ႈၼၼ်ႉၸမ်ႉ တၵ်းပၼ်မင်ႇၵလႃႇပတိၸမ်ႇတီႈသူ ၼႂ်းဝိၺိၺ်ႇဢၼ်မူတ်းၸၢင်ႇၸဝ်ႈဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၸဝ်ႈယေႇသု လုၵ်ႉသေၵႃႈတီႈဢိူင်ႇၵႃႇလိလႄး ဝဵင်းၼႃႇၸရႅတ်ႈ မႃးၶၢမ်ႇဢဝ်မင်ႇၵလႃႇပတိၸမ်ႇ တီႈသြႃႇယေႃးႁၢၼ်ႇ ၵႃႈၼႂ်းၼမ်ႉယေႃးတၢၼ်ႇဢေႃႈ။ ယၢမ်းမိူဝ်ႈဢၼ်ၸဝ်ႈယေႇသု လုၵ်ႉသေၵႃႈၼႂ်းၼမ်ႉ ဢွၵ်ႇမႃးၵမ်းလဵဝ်ယူႇၼၼ်ႉၸိုင် လႆႈႁၼ်ၼႃႈၽႃႉၵၢင်ႁၢဝ် ၽုၺ်ႇပိုတ်ႇၵႂႃႇသေလႄႈ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ပဵၼ်မိူၼ်ၸိူင်ႉၼင်ႇၼူၵ်ႉတူႈၼၼ်ႉ လူင်းမႃးၵႃႈၼိူဝ်မၼ်းၸဝ်ႈဢေႃႈ။ မိူဝ်ႈၼၼ်ႉ မီးသဵင်ဢၼ်လုၵ်ႉၵႃႈတီႈၵၢင်ႁၢဝ် မေႃးမႃးလႄႈဝႃႈ၊ မႂ်းပဵၼ်လုၵ်ႈၵဝ် ဢၼ်ၵဝ်ႁၵ်ႉၼႃႇ၊ ၵေႃႉဢၼ်ၵဝ်ထုၵ်ႇၸႂ်ၸိူၵ်ႈၸႂ်ၼႃႇဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် ဝိၺိၺ်ႇၸဝ်ႈ ႁႂ်ႈၸဝ်ႈယေႇသု ၵႂႃႇၵႃႈၼႂ်းထိူၼ်ႇလႅင်ႉသေဢေႃႈ။ မၼ်းၸဝ်ႈယူႇၵႃႈၼႂ်းထိူၼ်ႇလႅင်ႉၼၼ်ႉ 40 ဝၼ်းတဵမ်တဵမ် လႆႈၶၢမ်ႇတၢင်းဢၼ်ၸႃႇတၢၼ်ႇ ၸၢမ်းတူၺ်းယႃႉၵဝ်းဢေႃႈ။ ၵႃႈတီႈၼၼ်ႈ တူဝ်ထိူၼ်ႇႁၢႆႉလႂ်ၵေႃႈ မီးဢေႃႈ။ ၵူၺ်းၵႃႈ တမၢၼ်ႇၵၢင်ႁၢဝ်တင်းလၢႆ လုမ်းလႃးလူတူၺ်းမၼ်းၸဝ်ႈဢေႃႈ။ ဝၢႆးသေသြႃႇယေႃးႁၢၼ်ႇ လႆႈၶၢမ်ႇထွင်ႇယဝ်ႉၸိုင် ၸဝ်ႈယေႇသု ၶိုၼ်ႈၵႂႃႇၸူးဢိူင်ႇၵႃႇလိလႄးသေယဝ်ႉ ႁေႃးလၢတ်ႈၶၢဝ်ႇငၢဝ်းတြႃးသိူဝ်းပျေႃႇ လွင်ႈၽြႃးပဵၼ်ၸဝ်ႈလႄႈဝႃႈ၊ ဢၶိင်ႇမၼ်းထိုင်မႃးယဝ်ႉ၊ မိူင်းၽြႃးပဵၼ်ၸဝ်ႈမႃးၸမ်ယူႇယဝ်ႉ။ ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပိၼ်ႇၸႂ်သူတႃႉ၊ ယုမ်ႇမၢတ်ႈတြႃးသိူဝ်းပျေႃႇၸဝ်ႈတႃႉ။ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်ၸဝ်ႈယေႇသု ပႆလဵပ်ႈၸွမ်းတၢင်းၽင်ႇၼွင်ၵႃႇလိလႄးၵႂႃႇယူႇၼၼ်ႉ မၼ်းၸဝ်ႈထူပ်းႁၼ်ၵူၼ်းလႃႈၼမ်ႉသွင်ပီႈၼွင်ႉ သိမုၼ်ႇ ဢိၵ်ႇတင်းဢၼ်ႇတရေႇ ဝၢၼ်ႇၶႄယူႇဢေႃႈ။ ၸဝ်ႈယေႇသုလၢတ်ႈတီႈၶဝ်လႄႈဝႃႈ၊ ၸွမ်းၵဝ်မႃးတႃႉ၊ ၵဝ်တၵ်းႁႂ်ႈသူပဵၼ်ၵူၼ်းဢၼ်ႁႃၵူၼ်းဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်ၵေႃႈ ဝႆႉပႅတ်ႈၶႄၶဝ်ၵမ်းလဵဝ်သေလႄႈ ၸွမ်းမၼ်းၸဝ်ႈၵႂႃႇဢေႃႈ။ ၸဝ်ႈယေႇသု ပူၼ်ႉၵႂႃႇထႅင်ႈဢိတ်းၼိုင်ႈယဝ်ႉၸင်ႇ ထူပ်းႁၼ်ထႅင်ႈၵူၼ်းလႃႈၼမ်ႉသွင်ၵေႃႉပီႈၼွင်ႉ ယႃႇၵုပ်ႈ ဢိၵ်ႇတင်းယေႃးႁၢၼ်ႇ လုၵ်ႈၸၢႆးၸေႇပတေး ဢၼ်တိုၵ်ႉမႄးၽုင်မႄးၵုပ်းၶႄၶဝ်ယူႇ ၵႃႈၼိူဝ်ႁိူဝ်းၼၼ်ႉဢေႃႈ။ ၸဝ်ႈယေႇသုၵေႃႈ မိူဝ်ႈဢၼ်ထူပ်းႁၼ်ၶဝ်ၸိုင် ႁွင်ႉဢဝ်ၵမ်းလဵဝ်လႄႈ ၶဝ်ၵေႃႈ ဝႆႉပႅတ်ႈပေႃႈၶဝ် ၸေႇပတေး ၵႃႈၼိူဝ်ႁိူဝ်း ႁူမ်ႈလူၺ်ႈၵၼ်တင်းလုၵ်ႈၸၢင်ႈၶဝ်တင်းလၢႆသေယဝ်ႉ ၸွမ်းမၼ်းၸဝ်ႈၵႂႃႇဢေႃႈ။ ၸဝ်ႈယေႇသု ဢိၵ်ႇတင်းတပႄးၸဝ်ႈတင်းလၢႆ ဢွၼ်ၵၼ်ၶိုၼ်ႈၵႂႃႇၸူး ဝဵင်းၵပိူဝ်ႇၼေႇဢုမ်ႇသေယဝ်ႉ ၼႂ်းဝၼ်းၵမ်သိၼ်ၼၼ်ႉၵမ်းလဵဝ် မၼ်းၸဝ်ႈၶဝ်ႈၵႃႈၼႂ်းၸရွပ်ႈႁေႃးတြႃးသေလႄႈ ႁေႃးလၢတ်ႈသင်ႇသွၼ်ပၼ်ဢေႃႈ။ ၶဝ်ၸိူဝ်းဢၼ်လႆႈထွမ်ႇလႆႈငိၼ်း တင်းသဵင်ႈတင်းလူင် ဢွၼ်ၵၼ်ဢၢမ်းလွင်ႈတၢင်းဢၼ် မၼ်းၸဝ်ႈသင်ႇသွၼ်ၼၼ်ႉ ၼႃႇလူင်လၢင်။ ၵွပ်ႈပိူဝ်ႈမၼ်းၸဝ်ႈ သင်ႇသွၼ်ပၼ်ၶဝ် မိူၼ်ၸိူဝ်ႉၼင်ႇသြႃႇမေႃၵျၢမ်းထမ်ႇမႃႉၶဝ်ဢမ်ႇၸႂ်ႈ၊ မိူၼ်ၸိူဝ်ႉၼင်ႇၵေႃႉဢၼ်မီးဢႃႇၼႃႇၼၼ်ႉဢေႃႈ။ ယၢမ်းမိူဝ်ႈၼၼ်ႉၵမ်းလဵဝ် ၵူၼ်းဢၼ်ၽိူဝ်ႉၶဝ်ႈၵေႃႉၼိုင်ႈ ၶဝ်ႈမႃးသေလႄႈ ပဝ်ႇသႅၼ်ႇလႄႈဝႃႈ၊ ဢူဝ်း ယေႇသု၊ ၵူၼ်းဝဵင်းၼႃႇၸရႅတ်ႈ၊ ၸဝ်ႈႁဝ်းလူဝ်ႇႁဵတ်းသင်တင်းႁဝ်းၶႃႈ။ ၸဝ်ႈႁဝ်းမႃးႁႂ်ႈလႆႈယႃႉပႅတ်ႈႁဝ်းၶႃႈၶႃႈႁိုဝ်။ ၸဝ်ႈႁဝ်းပဵၼ်ၽူႈလႂ်ၼၼ်ႉ ၵဝ်ၶႃႈႁူႉယူႇၶႃႈဢေႃႈ။ ပဵၼ်ၽူႈမူတ်းၸၢင်ႇ ၽြႃးပဵၼ်ၸဝ်ႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ပူင်ဢမိင်ႉတီႈၽိူဝ်ႉၼၼ်ႉလႄႈဝႃႈ၊ ယူႇတႄႇတႄႇတႃႉ၊ ဢွၵ်ႇသေၵႃႈၼႂ်းမၼ်းၵႂႃႇတႃႉ။ မိူဝ်ႈဢၼ်ဝႃႈၼင်ႇၼႆၸိုင် ၽိူဝ်ႉၼၼ်ႉ ႁဵတ်းႁႂ်ႈၵေႃႉၼၼ်ႉ ၵႅၼ်ႇၶႅင်ၵႂႃႇယဝ်ႉၸင်ႇ ႁွင်ႉသႅၼ်ႇလူၺ်ႈတၢင်းသဵင်ဢၼ်ယႂ်ႇၼႃႇသေလႄႈ ဢွၵ်ႇၵႂႃႇသေဢေႃႈ။ ၵူၼ်းတင်းသဵင်ႈတင်းလူင် ဢၢမ်းၼႃႇလူင်လၢင်၊ ထၢၼ်ႈပေႃးၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈၸႃတီႈၵၼ်လႄႈဝႃႈ၊ လွင်ႈတၢင်းၼႆႉ ပဵၼ်ၸိူဝ်ႉၼင်ႇႁိုဝ်။ ပဵၼ်တြႃးဢၼ်မႂ်ႇႁိုဝ်။ ၸဝ်ႈၼႆႉ ယင်းပႃးတင်းတၼ်းၶူဝ်းလႄႈ ႁေႃႈၽိူဝ်ႉႁေႃႈၽီလႆႈ၊ ၽိူဝ်ႉၽီၵေႃႈ ထွမ်ႇၵႂၢမ်းလူင်ပေႈ။ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၶၢဝ်ႇငၢဝ်းလွင်ႈၸဝ်ႈယေႇသု ႁူင်ႁၢင်ႈၸွတ်ႇတူဝ်ႈၵႂႃႇ ၵႃႈၼႂ်းဢိူင်ႇၵႃႇလိလႄး ၵူႈတီႈၵူႈလႅၼ်ၵမ်းလဵဝ်ဢေႃႈ။ ၸဝ်ႈယေႇသု တင်းတပႄးၸဝ်ႈတင်းလၢႆ ဢၼ်ပႃးယႃႇၵုပ်ႈ ဢိၵ်ႇတင်း ယူဝ်းႁၢၼ်ႇ ဢွၵ်ႇသေၵႃႈၼႂ်းၸရွပ်ႈႁေႃးတြႃးလႄႈ ၶဝ်ႈၵႂႃႇၵႃႈၼႂ်းႁိူၼ်းသိမုၼ်ႇ ဢိၵ်ႇတင်းဢၼ်ႇတရေႇ ၶဝ်ပီႈၼွင်ႉၼၼ်ႉဢေႃႈ။ မႄႈဢွၵ်ႇၼၢႆးသိမုၼ်ႇၼၼ်ႉ ၼၢဝ်လႄႈၼွၼ်းယူႇဢေႃႈ။ ၶဝ်လဝ်ႈလၢတ်ႈတီႈမၼ်းၸဝ်ႈၵမ်းလဵဝ်ဢေႃႈ။ မၼ်းၸဝ်ႈၵေႃႈ ၵႂႃႇယိပ်းဢဝ်မိုဝ်းမၼ်းသေယဝ်ႉ တိုတ်ႉလုၵ်ႉဢေႃႈ။ ၼၢဝ်မၼ်းတိုၼ်းႁၢႆၵမ်းလဵဝ်သေလႄႈ မၼ်းလုၵ်ႉႁဵတ်းဝတ်ႉႁပ်ႉၶၢမ်ႇၶႅၵ်ႇဢေႃႈ။ မိူဝ်ႈဢၼ်ၵၢင်ဝၼ်းတူၵ်းယဝ်ႉလႄႈ ပဵၼ်ၶိင်ႇႁူဝ်ၶမ်ႈၸိုင် ၵူၼ်းၵႃႈတီႈၼၼ်ႈ ဢဝ်ၵူၼ်းၶႆႈၵူၼ်းပဵၼ် တင်းၵူၼ်းဢၼ်ၽီၶဝ်ႈၽိူဝ်ႉၶဝ်ႈ ၵႃႈမီးတင်းသဵင်ႈတင်းလူင် မႃးတီႈမၼ်းၸဝ်ႈလႄႈ ၵူၼ်းဝဵင်းတင်းဝဵင်း ဢွၼ်ၵၼ်ၸုတုမ်ၵၼ်ယူႇ ၽၢႆႇၼႃႈႁိူၼ်းဢေႃႈ။ မၼ်းၸဝ်ႈၵေႃႈ ႁႂ်ႈတၢင်းၶႆႈတၢင်းပဵၼ် ၵူႈမဵဝ်းမဵဝ်း ၸိုၼ်ႈႁၢႆမႃးလီလႄႈ ၽိူဝ်ႉၽီၼမ်ၼႃႇၵေႃႈ မၼ်းၸဝ်ႈႁေႃႈဢွၵ်ႇပႅတ်ႈဢေႃႈ။ မၼ်းၸဝ်ႈဢမ်ႇပၼ်ဢၶႂၢင်ႉ ၽိူဝ်ႉၽီၸိူဝ်းၼၼ်ႉ လၢတ်ႈၵႂၢမ်းသေၶေႃႈသေၵမ်း ပိူဝ်ႈဢၼ်ၶဝ်ႁူႉၸၵ်းမၼ်းၸဝ်ႈယူႇၼၼ်ႉဢေႃႈ။ ၶိင်ႇၵၢင်ၼႂ်ၸဝ်ႉ ၸူဝ်ႈဢၼ်မိူင်းဢမ်ႇပႆႇလႅင်းၼၼ်ႉ ၸဝ်ႈယေႇသုလုၵ်ႉသေလႄႈ ဢွၵ်ႇႁိူၼ်းၵႂႃႇ သမ်ႉပႆဢွၵ်ႇဝဵင်းၵႂႃႇ ၵႃႈတီႈဢၼ်ဢမ်ႇမီးၵူၼ်းၼၼ်ႉယဝ်ႉၸင်ႇ သူးတွင်းၵႃႈတီႈၼၼ်ႈဢေႃႈ။ သိမုၼ်ႇ ဢိၵ်ႇတင်း ၵေႃႉသႄႈမၼ်းတင်းလၢႆ ၸွမ်းႁႃမၼ်းၸဝ်ႈလႄႈ မိူဝ်ႈဢၼ်ထူပ်းႁၼ်ၸိုင် လဝ်ႈလၢတ်ႈလႄႈဝႃႈ၊ ၵူၼ်းတင်းသဵင်ႈတင်းလူင် ထၢမ်ႁႃၸဝ်ႈႁဝ်းယူႇၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ႁဝ်းဢွၼ်ၵၼ်ၵႂႃႇၼႂ်းဝၢၼ်ႈႁိမ်းႁွမ်းၸိူဝ်းၼႆႉတႃႉႁဝ်း။ တီႈၶဝ်ၸိူဝ်းၼႆႉၵေႃႈ ၵဝ်လူဝ်ႇၵႂႃႇႁေႃးတြႃးၼင်ႇၵဝ်ႇဢေႃႈ။ ၵဝ်မႃးႁႂ်ႈလႆႈႁဵတ်းၸိူဝ်ႉၼင်ႇၼႆယဝ်ႉ။ ဝႃႈၼင်ႇၼႆဢေႃႈ။ ႁဵတ်းၼၼ်လႄႈ မၼ်းၸဝ်ႈလႄႇၵႂႃႇၵႃႈၼႂ်းဢိူင်ႇၵႃႇလိလႄး ၵူႈတီႈၵူႈလႅၼ် ႁႂ်ႈလႆႈႁေႃးတြႃး ၵႃႈၼႂ်းၸရွပ်ႈႁေႃးတြႃးတင်းလၢႆလၢႆ ဢိၵ်ႇတင်း ႁေႃႈၽီႁေႃႈၽိူဝ်ႉတင်းလၢႆဢွၵ်ႇပႅတ်ႈဢေႃႈ။ ၵူၼ်းဢၼ်ပဵၼ်တုတ်ႈၵေႃႉၼိုင်ႈ မႃးတီႈၸဝ်ႈယေႇသုလႄႈ ၶုပ်ႉမုပ်ႇသေယဝ်ႉ တွင်းပၢၼ်ႇလႄႈ လဝ်ႈလၢတ်ႈဝႃႈ၊ ပေႃးၸဝ်ႈႁဝ်းမီးဢလူဝ်ႇၸိုင် ႁႂ်ႈၵဝ်ၶႃႈမူတ်းသႂ်လႆႈယူႇၶႃႈဢေႃႈ။ မိူဝ်ႈဢၼ်ဝႃႈၼင်ႇၼႆၸိုင် မီးၸႂ်ဢဵတ်းလူၼႃႇလႄႈ ၸဝ်ႈယေႇသု ယိုၼ်ႈမိုဝ်းတၢင်ႇ ၵႃႈၼိူဝ်ၵေႃႉၼၼ်ႉသေယဝ်ႉ လၢတ်ႈဝႃႈ၊ ၵဝ်မီးဢလူဝ်ႇဢေႃႈ၊ ႁႂ်ႈမူတ်းသႂ်တႃႉ ဝႃႈၼင်ႇၼႆဢေႃႈ။ ယေႃးၵႃႇမၼ်းၵေႃႈ ႁၢႆၵမ်းလဵဝ်လႄႈ ႁွတ်ႈထိုင်တၢင်းဢၼ်မူတ်းသႂ်မႃးဢေႃႈ။ မၼ်းၸဝ်ႈၵေႃႈ ႁၢမ်ႈတပ်ႉမၼ်းတႄႉတႄႉဝႃႈဝႃႈသေယဝ်ႉ ပွႆႇႁႂ်ႈမၼ်းဢွၵ်ႇၵႂႃႇ လူၺ်ႈၵႂၢမ်းသင်ႇလၢတ်ႈလႄႈဝႃႈ၊ ထွမ်ႇလူး၊ လွင်ႈၼႆႉ ယႃႇပေလၢတ်ႈၼႄတီႈၽူႈလႂ်သေဢိတ်း။ ၵူၺ်းၵႃႈ ၵႂႃႇတီႈယိၵ်ႈပရေႃးႁိတ်ႈလႄႈ ၼႄပျႃးတူဝ်မႂ်း ႁႂ်ႈမၼ်းၸၢမ်းတူၺ်းသေယဝ်ႉ လွင်ႈဢၼ်မႂ်းမူတ်းသႂ်ယဝ်ႉၼၼ်ႉ ၼင်ႇႁိုဝ်တၵ်းပဵၼ်သၢၵ်ႈသေႇတီႈပိူၼ်ႈၸိုင် ႁဵတ်းတၢင်းလူႇဢၼ် ၸွမ်းၼင်ႇတြႃးမေႃးသေႇမီးဝႆႉၼၼ်ႉတႃႉ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၵေႃႉၼၼ်ႉဢွၵ်ႇၵႂႃႇ မွၵ်ႇလၢတ်ႈၸွတ်ႇၵႂႃႇ ၵူႈတီႈၵူႈလႅၼ်ဢေႃႈ။ ပိူဝ်ႈဢၼ်မၼ်းလၢတ်ႈၼမ်ၼႃႇလူင်လၢင် တေႃႇႁွတ်ႈၸဝ်ႈယေႇသု ဢမ်ႇၸၢင်ႈၶဝ်ႈၵႃႈၼႂ်းဝဵင်းၵႂႃႇ ထၢင်ႇထၢင်ႇသႃးသႃးယဝ်ႉလႄႈ လႆႈယူႇၵႃႈတီႈဝၢၼ်ႈၼွၵ်ႈၵူၺ်းဢေႃႈ။ ပိူၼ်ႈဢွၼ်ၵၼ်လုၵ်ႉသေ ၵူႈတီႈၵူႈလႅၼ်မႃးၸူးတီႈမၼ်းၸဝ်ႈဢေႃႈ။